ယွၼ်ႉၵူၼ်းလူတၢႆၸွမ်း။ ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၽႃႇမိူဝ်ႈဝၼ်း ဢမ်ႇၸၢင်ႈပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸွႆႈပူၵ်းမႃးၶႃႈဢေႃႈ။ ၵၢပ်ႈပၢၼ်ဝၢၼ်ႈမိူင်းယၢမ်းလဵဝ် လွင်ႈသွၵ်ႈႁႃၶုတ်းဢဝ်ၶူဝ်းၶွင်တိုၼ်းလၢင်း တီႈဢမ်ႇၵၢင်ႉယၢၼ်ၵၼ်တင်းၵူၼ်းမိူင်းယူႇသဝ်း တိူဝ်းၼမ်ၶိုၼ်ႈမႃး။ သၢၼ်ၶေႇမီႇ ဢၼ်ၸၢင်ႈမိူဝ်ႇပဵၼ်ၵွင်ႉ ထွၵ်ႇလႆလူင်းၸွမ်းၵႄႈၼမ်ႉႁွင်ႇ။ ယွၼ်ႉၼၼ် ထုၵ်ႇလီငိူင်ႉဝႄႈ လွင်ႈတီႉၺွပ်းၵိၼ်ပူပႃတူဝ်ထိူၼ်ႇ ၸိူဝ်းမီးၸမ်တီႈၶူင်းၵၢၼ်ၶုတ်းႁႄႈၶုတ်းၶမ်း။ မႂ်ႇသုင်ၶႃႈဢေႃႈ၊ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ် ယူႇလီၵိၼ်ဝၢၼ်ယူႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်း ၶႃႈႁဝ်း ယိင်းငိုၼ်းႁွမ်ၼႆၶႃႈဢေႃႈ တီႈတၢင်းႁူင်းပွႆႇသဵင် ၽူႈတွႆႇႁွၵ်ႈ သျၢၼ်းၼိဝ်းၼႆၶႃႈ ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်လႄႈ တၢင်းႁၼ်ၵႂၢင်ႈႁဝ်းၶႃႈ ၶၢဝ်းယၢမ်း 10 မူင်းၵၢင်ၼႂ် ပဵၼ်ၶၢဝ်းယၢမ်းတၢင်းမိူင်းၸိုင်ႈထႆးၼႆၶႃႈဢေႃႈ။ ႁဝ်းၶႃႈပီႈၼွင်ႉ ထူပ်းၵၼ်မိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 13 ၼႆၶႃႈ လိူၼ်ထူၼ်ႈ 4 လိူၼ်ဢေႇပရႄႇ ပီ 2026 ၼႆၶႃႈဢေႃႈ။ ပီတႆးႁဝ်းၶႃႈၵေႃႈ 2120 ၼီႈ လိူၼ် 5 လွင်ႈ 12 ၶမ်ႈ တီႈၼႂ်းဝၼ်းၸၼ်ၼႆၶႃႈဢေႃႈ။ ႁူပ်ႉထူပ်းၵၼ် ၽွၼ်းၽွင်းၵၢင်ၼႂ်ၶႃႈၼေႃႈ။ ဢေႃႈၶႃႈ ယူႇတီႈလႂ်တၢင်းလႂ်သေ ၶဝ်ႈမႃးထွမ်ႇငိၼ်းပၼ်ဢဵၼ်ပၼ်ႁႅင်းဝႆႉယူႇၼႆၸိုင် တူင်ႉတၵ်ႉမွၵ်ႇလၢတ်ႈမႃးလႆႈတီႈၼႂ်း ၶေႃႈၵႂၢမ်း ၶွမ်းမႅၼ်ႉႁဝ်းၶႃႈ ၾၢႆႇတီႈတၢင်းတႂ်ႈၼႆၶႃႈၼေႃႈ။ ၸွႆႈၶွမ်းမႅၼ်ႉ ယဝ်ႉၵေႃႈ ၸွႆႈလၢႆႉ ၸွႆႈသျႄး ပၼ်ပႃးယႂ်ႇၼမ်သေၵမ်းၶႃႈ။ ဢမ်ႇဝႃႈတေထွမ်ႇတၢင်း တိၵ်ႉထွၵ်ႉၵေႃႈလီ တၢင်းၾဵတ်ႉပုၵ်ႉ ၸဵမ်ၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ယိင်းငိုၼ်းႁွမ်ၵေႃႈ တေမႃးလူဢၢၼ်ႇၶႃႈၼေႃႈ လူဢၢၼ်ႇ ဢုပ်ႇလၢတ်ႈၶႆႈၼႄပီႈၼွင်ႉႁဝ်းၶႃႈ ၵဵဝ်ႇလူၺ်ႈလွင်ႈလိၵ်ႈမႁႃႇသၢင်းၵျၢၼ်ႇ ပီၼႆႉ ႁေႃးလၢတ်ႈဝႆႉၸိူင်ႉၼင်ႇႁိုဝ်ၼႆၶႃႈဢေႃႈ။ ဢေႃႈၶႃႈ မၢင်ၵေႃႉၵေႃႈ တေလႆႈလႅပ်ႈတေဢၢၼ်ႇယဝ်ႉၶႃႈၼေႃႈ လႅပ်ႈတေဢၢၼ်ႇဝႆႉယဝ်ႉ။ မၢင်ၸိူဝ်းၵေႃႈ တိုၵ်ႉတေၶႂ်ႈႁူႉဝႃႈ လိၵ်ႈသၢင်းၵျၢၼ်ႇ ပီၼႆႉ ႁေႃးဝႆႉၸိူင်ႉႁိုဝ်ဢေႈ၊ ဢီႈသင်တေၵႃႈ ဢီႈသင်တေပေႃး၊ လုၵ်ႈဝၼ်းသင်ၵိၼ်တႃႇ ယဝ်ႉၵေႃႈ လုၵ်ႈဝၼ်းလႂ် ၶႅမ်ႉၶႃႈၼေႃႈ ၵၢမ်ႇလီၸိူင်ႉႁိုဝ် လူဝ်ႇလႆႈႁဵတ်းၼႃႈၵၢၼ်တၢင်းငၢၼ်းသင် တေၸၢင်ႈပဵၼ်တၢင်းပဵၼ်သင် လူဝ်ႇလႆႈငိူင်ႉဝႄႈဢီႈသင် ၸဵမ်ၸိူဝ်းၼႆႉၶႃႈၼေႃႈ။ မၢင်ၵေႃႉၵေႃႈ တေၶႂ်ႈႁူႉ ဢမ်ႇပႆႇလႆႈသိုဝ်ႉလိၵ်ႈသၢင်းၵျၢၼ်ႇ ဢမ်ႇပႆႇလႆႈသိုဝ်ႉမႅၼ်ႈ ဢမ်ႇပႆႇလႆႈႁၼ်မႅၼ်ႈ ပႆႇလႆႈထွမ်ႇ ပႆႇလႆႈငိၼ်းမႅၼ်ႈ ၸိူဝ်းၼႆႉၵေႃႈ လႅပ်ႈတေမီးယူႇၶႃႈၼေႃႈ။ ၸိူဝ်းတီႈဝႃႈ ႁူႉယဝ်ႉ ဢၢၼ်ႇယဝ်ႉ သိုဝ်ႉမႃးဝႆႉယဝ်ႉၼႆၵေႃႈ လႅပ်ႈတေမီးယူႇမိူၼ်ၵၼ်ၶႃႈၼေႃႈ။ ၵူၺ်းၵႃႈ ၸိူင်ႉၼင်ႇႁိုဝ်ၵေႃႈလီ ဝၼ်းမိူဝ်ႈၼႆႉတႄႉ ယိင်းငိုၼ်းႁွမ်ၵေႃႈ တေမႃးလူဢၢၼ်ႇပၼ်ပီႈၼွင်ႉႁဝ်းၶႃႈ ၸိူဝ်းဢမ်ႇပႆႇလႆႈႁူႉသေ ၶႂ်ႈႁူႉၼႆၶႃႈဝႃႈ ပီၼႆႉမိူၼ်ႁိုဝ်ၽွင်ႈ သၢင်းၵျၢၼ်ႇတေၶီႇဢီႈသင်ၶႃႈၼေႃႈ ဢီႈသင်တေၵႃႈ ဢီႈသင်တေပေႃး ၸဵမ်ၸိူဝ်းၼႆႉၶႃႈဢေႃႈ။ ၽိုၼ်လိၵ်ႈဢၼ်ၼႆႉ သင်ၸိူဝ်ႉဝႃႈ ႁႃသိုဝ်ႉလႆႈၼႆၵေႃႈ ၶႂ်ႈတိုၵ်းသူၼ်းထိုင် ပီႈၼွင်ႉႁဝ်းၶႃႈ ဢွၼ်ၵၼ်သိုဝ်ႉၶႃႈၼေႃႈ။ ၵမ်ႈၼမ်ၵေႃႈ တေမီး ၼႂ်းပွႆးၼႂ်းလၢမ်း ၽွင်းၶႃႈပွႆးသၢင်ႇလွင်း ၸိူဝ်းၼႆႉၶႃႈၼေႃႈ ၸွမ်းၼႂ်းပွႆးၼႂ်းလၢမ်း ဢွင်ႈတီႈပိူၼ်ႈၶၢႆပပ်ႉလိၵ်ႈတႆး ၸဵမ်ၸိူဝ်းၼႆႉၵေႃႈ တေမီးဝႆႉယူႇၼႆၶႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈပၼ်ႁႅင်းၸႂ်ၵၼ် ပၼ်ႁႅင်းၵၼ် ၼင်ႇႁိုဝ်လိၵ်ႈလၢႆးႁဝ်းၶႃႈ တေဢမ်ႇႁၢႆသေ သိုပ်ႇယိုၼ်းယၢဝ်းၵႂႃႇၶၢဝ်းၵႆ။ ၵေႃႉဢၼ်တေႁဵတ်းဢွၵ်ႇမႃး ဢိတ်ႇဢွၵ်ႇမႃးၼႆၵေႃႈ ႁႂ်ႈပေႃးၵိုင်ႇတၢင်းႁိူဝ်ႈတၢင်းမွႆႈၶႃႈၼေႃႈ။ ပေႃးၼၼ် ဢၼ်ယိင်းငိုၼ်းႁွမ် ဢဝ်မႃးဢၢၼ်ႇၼႆႉလူးၼႆၵေႃႈ လႆႈသိုဝ်ႉမႃးယူႇၶႃႈၼေႃႈ။ ၽိုၼ်လိၵ်ႈမၼ်းၵေႃႈ သိုဝ်ႉမႃးသေ မႃးဢၢၼ်ႇၼႄၵၼ်ယူႇၼႆၶႃႈ။ ဢမ်ႇၸႂ်ႈယႂ်ႇလႆႈၼမ်ႉမျၢတ်ႈၼမ်ႉတွၼ်းဢီႈသင် ၵူၺ်းၵႃႈ ပိူဝ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းဢၼ်တီႈဝႃႈ ယူႇမိူင်းၵႆသေ တႃႇတေႁႃသိုဝ်ႉၼၼ်ႉ မၼ်းယၢပ်ႇ ဢမ်ႇၸၢင်ႈႁဵတ်းႁိုဝ်သိုဝ်ႉၼၼ်ႉၵေႃႈ ၶိုၼ်းမႃးပိုၼ်ၽႄႈပၼ်ၵၼ် တၢင်းႁူႉတၢင်းႁၼ်ၵူၺ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈသိုဝ်ႉလႆႈၵေႃႈ ၶႂ်ႈတိုၵ်းသူၼ်းသိုဝ်ႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ပီၼႆႉ သၢင်းၵျၢၼ်ႇတေတူၵ်းဝၼ်းလႂ် ဝၼ်းလႂ်ပဵၼ်ဝၼ်းၼဝ်ႈ ဝၼ်းလႂ်သၢင်းၵျၢၼ်ႇၶိုၼ်ႈၼႆ ၸွင်ႇပႃးႁူႉၵၼ်ၶႃႈႁိုဝ်။ ၵူၺ်းၵႃႈ တႄႇဢဝ်ဝူင်ႈၼႆႉၵႂႃႇ ယုမ်ႇယမ်ဝႃႈ ၵူႈတီႈၵူႈတၢင်း ၸိူဝ်းႁဵတ်းၵၢၼ်ၼႂ်းလုမ်းၼႂ်းၸႂ် လူင်ပွင်ၸိုင်ႈႁႃႉ ႁဵတ်းၵၢၼ်သင်သင်ႁႃႉၵေႃႈ တေဢွၼ်ၵၼ်လိုဝ်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶၢဝ်းသွၼ်းၼမ်ႉလိူၼ် 5 ၵေႃႈပဵၼ်ၶၢဝ်းၽွင်းဢၼ်တီႈဝၼ်းလိုဝ်ႈၶၢဝ်းယၢဝ်း ၼိုင်ႈဝူင်ႈႁႃႉ 7 8 9 ဝၼ်းႁႃႉ 10 ဝၼ်းႁႃႉ ၸိူဝ်းၼႆႉၵေႃႈ တေဢွၼ်ၵၼ်လိုဝ်ႈၶႃႈၼေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ တေဢမ်ႇမိူၼ်ၵၼ်ၶႃႈ။ ပီၼႆႉ သၢင်းၵျၢၼ်ႇတေတူၵ်းၼႆႉ တေပဵၼ် ၵေႃးၸႃႇသၵ်ႉၵရဵတ်ႈ 1387 ၼီႈ လိူၼ် 5 လွင်ႈ 13 ၶမ်ႈၼႆၶႃႈ။ ပီၶရိတ်ႉ 2026 လိူၼ်ဢေႇပရႄႇ ဝၼ်းထီႉ 14 မႅၼ်ႈဝၼ်းဢင်းၵၢၼ်း ဝၼ်းဢိင်ႇၵႃႇၶႃႈၼေႃႈ။ ၶၢဝ်းယၢမ်းၵၢင်ဝၼ်း 12 မူင်းပၢႆ 49 မိၼိတ်ႉ 58 သႅၵ်ႉၵၢၼ်ႉ သၢင်းၵျၢၼ်ႇတူၵ်းၼႆၶႃႈ။ ၵေႃႈတေပဵၼ်မိူဝ်ႈၽုၵ်ႈၶႃႈၼေႃႈ။ မိူဝ်ႈၼႆႉၵေႃႈဝၼ်းၸၼ် ဝၼ်းဢင်းၵၢၼ်း ဝၼ်းထီႉ 14 ၵေႃႈပဵၼ်ဝၼ်းသၢင်းၵျၢၼ်ႇတူၵ်းၼႆၶႃႈဢေႃႈ။ လႄႈပေႃးထိုင်မႃး ၵေႃးၸႃႇသၵ်ႉၵရဵတ်ႈ 1387 ၼီႈ လိူၼ် 5 လွင်ႈ 14 ၶမ်ႈ ဝၼ်းပုတ်ႉ ဢမ်ႇၼၼ် ပုတ်ႉတႁူး ပဵၼ်ဝၼ်းၵျၢပ်ႈ တီႈႁဝ်းၶႃႈႁွင်ႉဝႃႈ ဝၼ်းၼဝ်ႈၶႃႈၼေႃႈ။ ဝၼ်းၵျၢပ်ႈ ဝၼ်းၼဝ်ႈၼႆၶႃႈ။ ဝၼ်းသၢင်းၵျၢၼ်ႇၶိုၼ်ႈသမ်ႉ ပဵၼ်ပီၵေႃးၸႃႇသၵ်ႉၵရဵတ်ႈ 1387 ၼီႈ လိူၼ် 6 မႂ်ႇ 1 ၶမ်ႈ ပီၶရိတ်ႉ 2026 လိူၼ်ဢေႇပရႄႇ ဝၼ်းထီႉ 16 ဝၼ်းၽတ်း ဝၼ်းၸႃႇတေးၼႆၶႃႈ။ ၶၢဝ်းယၢမ်းၵၢင်ၶမ်ႈ 4 မူင်း 53 မိၼိတ်ႉ 40 သႅၵ်ႉၵၢၼ်ႉ ၵေႃႈပဵၼ်သၢင်းၵျၢၼ်ႇၶိုၼ်ႈယဝ်ႉၼႆၶႃႈဢေႃႈ။ ပေႃးတေမႃးႁုပ်ႈသေတူၺ်းၵေႃႈ ဝၼ်းထီႉႁဝ်းၶႃႈ ႁႂ်ႈပေႃးတွင်းငၢႆႈၶႃႈၼေႃႈ ၵေႃႈတေလၢတ်ႈၵႂႃႇ တၢင်းဝၼ်းဢိင်းၵလဵတ်ႈၶႃႈၼေႃႈ ဝၼ်းၵလႃး တီႈႁဝ်းၶႃႈႁွင်ႉၼၼ်ႉၶႃႈ။ ၵေႃႈသၢင်းၵျၢၼ်ႇတူၵ်း တေပဵၼ်ဝၼ်းထီႉ 14 ဝၼ်းဢင်းၵၢၼ်း ဝၼ်းဢိင်ႇၵႃႇ ဝၼ်းထီႉ 15 ၶႃႈၼေႃႈ 15 ဝၼ်းပုတ်ႉ ၵေႃႈတေပဵၼ်ဝၼ်းၵျၢပ်ႈ ဝၼ်းၼဝ်ႈၼႆၶႃႈဢေႃႈ။ ပေႃးယဝ်ႉၵေႃႈ ဝၼ်းထီႉ 16 ဝၼ်းၽတ်း ၵေႃႈတေပဵၼ်ဝၼ်းသၢင်းၵျၢၼ်ႇၶိုၼ်ႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပီၼႆႉပဵၼ်ဝႃႇထၢပ်ႈလႄႈ ၶိုၼ်ႈၵျွင်းလွင်းမွၵ်ႇ တုတိယ လိူၼ် 8 မူၼ်းၼႆၶႃႈဢေႃႈ။ ယဝ်ႉၵေႃႈ ပီၼႆႉ ၵူၼ်းလုၵ်ႈဝၼ်းၵျႃႇတေး ဝၼ်းၽတ်း ၵိၼ်တႃႇၶႃႈၼေႃႈ လူဝ်ႇလႆႈႁဵတ်းတၢင်းလီၵုသူဝ်ႇ လူႇလူႇတၢၼ်းတၢၼ်းၶႃႈၼေႃႈ ဢမ်ႇဝႃႈၼမ်ႉၸဵမ်းၼမ်ႉဝၢၼ် ယဝ်ႉၵေႃႈ လၢႆလၢႆလွင်ႈၶႃႈၼေႃႈ လူႇတၢၼ်းၵူၼ်းၸိူဝ်းႁပ်ႉသိၼ် ၵူၼ်းထဝ်ႈၵူၼ်းၵႄႇ ၸိူဝ်းၼႆႉၶႃႈဢေႃႈ ႁဵတ်းတၢင်းလီၵုသူဝ်ႇ တမ်ႈတီႈၽြႃး တြႃး သင်ႇၶႃႇ ၸိူဝ်းၼႆႉၶႃႈ ၽူႈယႂ်ႇၵူၼ်းလူင် ၵူၼ်းၸိူဝ်းမီးသိၼ်မီးထမ်းၼႆၶႃႈဢေႃႈ လုၵ်ႈဝၼ်းၵျႃႇတေး ၵိၼ်တႃႇၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီၼႆႉ သၢင်းၵျၢၼ်ႇတေၶီႇသင်ၼႆၶႃႈၼေႃႈ။ ပီၼႆႉ ၶုၼ်သၢင်းၵျၢၼ်ႇၵေႃႈ တေၼုင်ႈတၢင်းသိူဝ်ႈၽႃႈသီ မိူၼ်ၸိူင်ႉၼင်ႇ သွႆႈမွၵ်ႇမူဝ် ၶီႇၵႃႈလူၼ်ႇၼႆၶႃႈ။ မိုဝ်းၶွၼ်ၼိုင်ႈ ယိပ်းလၢပ်ႇသၢၼ်လႅၵ်ႈၼႆၶႃႈ။ ထႅင်ႈၶွၼ်ၼိုင်ႈ ယိပ်းၶဵဝ်းၶေႃငွၵ်း လုၵ်ႉၼႃႈတၢင်းဢွၵ်ႇ တွၵ်ႇၶၢႆႉၵႂႃႇၸူးၸဵင်ႇၸၢၼ်း ဝၼ်းဢွၵ်ႇၸၢၼ်းၼႆၶႃႈၼေႃႈ။ ယဝ်ႉၵေႃႈ ပီၼႆႉ ၾူၼ်ႁူဝ်ပီတေဢေႇ ၵၢင်ပီ ႁၢင်ပီ ၾူၼ်တေၼမ်ၶႃႈ။ သိုၵ်းတေၼမ် မၢၵ်ႇၶဝ်ႈတဝ်ႈၼမ်ႉ ဢၼ်လိပ်းဢၼ်ၽၢင်းတေၼမ် ၵႃႈၶၼ်တေၶိုၼ်ႈ မၢၵ်ႇၽဵတ်းလႄႈ မၢၵ်ႇဢုၼ်တေၵႃႈၼႆၶႃႈဢေႃႈ။ ယဝ်ႉၵေႃႈ တူဝ်မီးပိၵ်ႇတေလိူင်ႇၼႆၶႃႈ။ ယဝ်ႉၵေႃႈ ဝၢၼ်ႈမိူင်းဢမ်ႇၼိမ်ဢမ်ႇသဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ႁေႃးၸွမ်းၼင်ႇသၢင်းၵျၢၼ်ႇပီၼႆႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵေႃႈ ပေႃးဝႃႈ ၽႂ်လႂ်ပဵၼ်လုၵ်ႈဝၼ်းၽတ်း ဝၼ်းၵျႃႇတေးၼႆတႄႉၵေႃႈ လူဝ်ႇလႆႈႁဵတ်းၵၢၼ်လီၵုသူဝ်ႇဝႆႉပီၼႆႉၼႆၶႃႈၼေႃႈ။ ဢၼ်တီႈလူႇလူႇတၢၼ်းတၢၼ်း ၸွမ်းပၢင်တြႃးႁႃႉ ဢမ်ႇၼၼ်ၵေႃႈ ၸွမ်းဝတ်ႉဝႃးၽႃသိူဝ်ႁႃႉ ဝၼ်းပိူၼ်ႈၶိုၼ်ႈၵျွင်းလွင်းမွၵ်ႇၼၼ်ႉႁႃႉၼႆၶႃႈၼေႃႈ။ ၵေႃႈလူဝ်ႇလႆႈႁၢင်ႈႁႅၼ်းဝႆႉယဝ်ႉမိူၼ်ၵၼ်ၼႆၶႃႈဢေႃႈ။ ပေႃးၼၼ် ႁဝ်းၶႃႈၶိုၼ်းမႃးတူၺ်းထႅင်ႈ ပီၼႆႉ လုၵ်ႈဝၼ်းလႂ် တေမိူၼ်ႁိုဝ်ၽွင်ႈၼႆၶႃႈၼေႃႈ။ ၵၢမ်ႇသတႃႇၵျူဝ်ႇၵိင်းၶႃႈၼေႃႈ ဢၼ်လူဝ်ႇလႆႈႁဵတ်း ဢၼ်တေလႆႈငိူင်ႉဝႆႉ တေၵႃႉသင်ၶၢႆသင် ႁဵတ်းၵၢၼ်သင်တေလီ ၸဵမ်ၸိူဝ်းၼႆႉၶႃႈ။ ဢွၼ်တၢင်းသုတ်း တေဢွၼ်ပီႈၼွင်ႉႁဝ်းၶႃႈ မႃးတူၺ်းၵူၼ်းလုၵ်ႈဝၼ်းဢႃးတိတ်ႉ ဢမ်ႇၼၼ် တီႈႁွင်ႉဝႃႈ ဝၼ်းတၢင်းၼူၺ်ႇၼႆၶႃႈ တၼင်းၼူၺ်ႇၶႃႈၼေႃႈ။ ၵူၼ်းလုၵ်ႈဝၼ်းဢႃးတိတ်ႉ ပီၼႆႉၼႆၶႃႈ ပိုင်ႈဢိင်ပိူၼ်ႈဢမ်ႇလႆႈ လူဝ်ႇၶတ်းၸႂ်ႁင်းၶေႃၼႆၶႃႈဢေႃႈ။ ပေႃးပဵၼ်ၵူၼ်းႁဵတ်းၵၢၼ်ငၢၼ်း ဢၼ်တီႈမီးၸၼ်ႉမီးႁၢင်ႈၶႃႈၼေႃႈ ၵေႃႈၸၼ်ႉယႃႇထူးတေၶိုၼ်ႈၼႆၶႃႈ။ လီႁဵတ်းၼႃႈၵၢၼ် ဢၼ်ၵဵဝ်ႇလူၺ်ႈလိၼ်သူၼ် လႄႈ ပိုတ်ႇႁၢၼ်ႉတၢင်းၶၢႆ ပိုတ်ႇသႅင်ႇၾူၼ်းၼႆၶႃႈဢေႃႈ။ ယေႃးၵႃႇ တေၸၢင်ႈပဵၼ်ဢၼ်ၵဵဝ်ႇလူၺ်ႈဢႃႇယုင်ႇၸေႃးၼႆၶႃႈၼေႃႈ။ ယဝ်ႉၵေႃႈ ရေႃးၵႃႇတၢင်းပဵၼ်ၸွမ်းၽိဝ်ၼိူဝ်ႉၼင်လႄႈ ၼႂ်းတွင်ႉၼႂ်းသႆႈၼႆၶႃႈ လူဝ်ႇလႆႈၾၢင်ႉၶႃႈၼႃႇ။ ရတၼႃႇၶႄႇသမ်ႉ ရတၼႃႇၶႄႇၶႃႈၼေႃႈ ရတၼႃႇၶႄႇသမ်ႉ လူႇယွတ်ႈမႆႉတီးတွၵ်ႇၵဝ်ႈၵၢၼ်ႇၼႆၶႃႈ။ ပေႃးယဝ်ႉၵေႃႈ မၢၵ်ႇမႆႉဢၼ်တီႈႁဵတ်း ပိူၼ်ႈတေဝႃႈႁိုဝ်ၶႃႈၼႆ ႁဵတ်းယူႇဝႆႉၶႃႈၼေႃႈ ယူႇႁႃႈမဵဝ်းၼႆၶႃႈ။ လူႇႁႂ်ႈမၼ်းမႅၼ်ႈၼႂ်းလုၵ်ႈဝၼ်းႁဝ်းၼႆၶႃႈၼေႃႈ ၵေႃႈတေ ရတၼႃႇၶႄႇ ၵျူဝ်ႇဢူၼ်ႈၵျူဝ်ႇပိူဝ်ႉ ၸိူဝ်းၼႆႉ လွႆးၶေႃးလွႆးၵျူဝ်ႇၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉၵေႃႈ ႁေႃးဝႆႉတွၼ်ႈတႃႇၵူၼ်းၵိူတ်ႇ ၼႂ်းလုၵ်ႈဝၼ်းတၢင်းၼူၺ်ႇ ဝၼ်းဢႃးတိတ်ႉၼႆၶႃႈ။ ၵူၼ်းၵိူတ်ႇၼႂ်းလုၵ်ႈဝၼ်းၸၼ် ဢၼ်တီႈႁွင်ႉဝႃႈ လုၵ်ႈဝၼ်းတၼင်းလႃႇၼၼ်ႉသမ်ႉ ၼႂ်းပီၼႆႉ ဢုၵ်ႉၸႃႇတေၼမ်ၼႆၶႃႈဢေႃႈ။ ၵူၼ်းႁၵ်ႉတေၼမ်ၼႆၶႃႈ။ ၼႃႈၵၢၼ်ၵေႃႈတေဢွင်ႇမၢၼ် ၽုၺ်ႇသႅင်ႇ ပိုတ်ႇႁၢၼ်ႉတၢင်းၶၢႆ ၶိူင်ႈလဵၵ်း ၶိူင်ႈၼၵ်း ၶိူင်ႈၼႃ ၼႆၶႃႈၼေႃႈ။ ၶၢႆၼမ်ႉဝၢၼ် ၶၢႆသႅင် ၸိူဝ်းၼႆႉ တေပၼ်ၽွၼ်းလီ ဢၵျူဝ်း တေပၼ်ဢၵျူဝ်းၽွၼ်းလီ ၼႆၶႃႈၼေႃႈ။ ၵူၼ်းၵိူတ်ႇလုၵ်ႈဝၼ်းၸၼ် ပီၼႆႉ ယေႃးၵႃႇတႄႉၵေႃႈ တေၵႆႉပဵၼ်တီႈလိူတ်ႈ တီႈဢဵၼ် တီႈလုပ်ႇ ၼႆၶႃႈ။ တွၼ်ႈတႃႇတေႁဵတ်းရတၼႃႇၶႄႇသမ်ႉ ၼႂ်းဝၼ်းၵိူတ်ႇၼၼ်ႉ ႁႂ်ႈၼုင်ႈၶူဝ်းၽိူၵ်ႇ ၶူဝ်းၶၢဝ် လူႇပၼ်ယွတ်ႈၽၵ်းၵုမ်ႇ ၼႆၶႃႈ တီႈၽြႃး ၼႆၶႃႈၼေႃႈ ၼႃႈဝၼ်းတူၵ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ရတၼႃႇၶႄႇၶႃႈၼေႃႈ ယွတ်ႈၽၵ်းၵုမ်ႇ ၼႆၶႃႈ။ ဢဝ်လူႇပၼ်တီႈၽြႃး ၼႆၶႃႈ ၼုင်ႈတင်းသိူဝ်ႈၶူဝ်း သီၶၢဝ် သီၽိူၵ်ႇ ၼႆၶႃႈဢေႃႈ။ ယဝ်ႉၵေႃႈ တွၼ်ႈတႃႇၵူၼ်းၵိူတ်ႇၼႂ်းလုၵ်ႈဝၼ်းဢင်းၵၢၼ်း ဢိင်ႇၵႃႇသမ်ႉ ၼႂ်းပီၼႆႉ တေမီးၵေႃႉႁူမ်ႈၼႃႈၵၢၼ်လီ ၼႆၶႃႈ တေဢွင်ႇမၢၼ် ၸၢင်ႈလႆႈၵႂႃႇၼွၵ်ႈမိူင်း ၼႆၶႃႈ။ ဢၼ်လူဝ်ႇလႆႈၾၢင်ႉသမ်ႉ ယႃႇၵႂႃႇ ၶၢဝ်းတၢင်းဢၼ်တီႈလဵၼ်ႈၼမ်ႉလဵၼ်ႈႁၢင်ၸိူဝ်းၼႆႉၶႃႈၼေႃႈ ယႃႇၵႂႃႇၶၢဝ်းတၢင်းၼမ်ႉၼႆၶႃႈဢေႃႈ။ လဵၼ်ႈၼမ်ႉလဵၼ်ႈႁၢင် လူဝ်ႇလႆႈၾၢင်ႉၶႃႈၼႃႇ။ ယႃႇထူးတၼ်းႁဵင်းၸိူဝ်းၼႆႉ တေၶိုၼ်ႈၼႆၶႃႈဢေႃႈ။ ယဝ်ႉၵေႃႈ ၵူၼ်းၼၢမ်ႇဢႅင်ႇၵႃႇၵူၺ်းၼင်ႇၵဝ်ႇ တေပၼ်ၽွၼ်းလီၼႆၶႃႈၼေႃႈ။ ယေႃးၵႃႇတၢင်းပဵၼ်သမ်ႉ တေၸၢင်ႈပဵၼ်တီႈတိၼ် ယဝ်ႉၵေႃႈ ဢႃႇယုင်ႇၵျေႃးႁႅင်းဢေႇၶႃႈၼေႃႈ။ ၸၢင်ႈပဵၼ်လွင်ႈသၢၼ်လွင်ႈၼဵတ်းၼႆၶႃႈဢေႃႈ။ ရတၼႃႇၶႄႇသမ်ႉ တွၼ်ႈတႃႇၵူၼ်းၵိူတ်ႇဝၼ်းဢင်းၵၢၼ်းၵေႃႈ လူဝ်ႇလႆႈလူႇ မွၵ်ႇမၼ်းမူၺ် ဢမ်ႇၼၼ် မွၵ်ႇၼဵၼ်းသီႇ မွၵ်ႇၼၢင်းသီၶႃႈၼေႃႈ။ ၵေႃႈလီ ဢမ်ႇၼၼ်ၵေႃႈ ယွတ်ႈမႆႉၵၢင်းၵေႃႈလီၼႆၶႃႈ။ ပေႃးဝႃႈပဵၼ်မွၵ်ႇၼၢင်းသီ မွၵ်ႇမၼ်းမူၺ် မွၵ်ႇၼဵၼ်းသီႇၼႆၵေႃႈ ၵဝ်ႈလူင်ႇၶႃႈၼေႃႈ ၵဝ်ႈၵၢၼ်ႇ။ ဢမ်ႇၼၼ် ပေႃးဝႃႈတေဢဝ်ယွတ်ႈမႆႉၵၢင်းၼႆၵေႃႈ လူဝ်ႇလႆႈပဵၼ် ၵဝ်ႈၵၢၼ်ႇ ၸႂ်ႈၶႃႈၼေႃႈ 11 ၵၢၼ်ႇၶႃႈ။ ပေႃးဝႃႈပဵၼ်မွၵ်ႇၼၢင်းသီ မွၵ်ႇၼၢင်းသီႇၼႆၵေႃႈ လူဝ်ႇလႆႈပဵၼ် 11 လူင်ႇ 11 ၵၢၼ်ႇၼႆၶႃႈ။ ပေႃးဝႃႈပဵၼ်ယွတ်ႈမႆႉၵၢင်းၵေႃႈ 11 ၵၢၼ်ႇမိူၼ်ၵၼ်ၶႃႈၼေႃႈ။ လူႇတီႈ ၼႂ်းဝၼ်းၵိူတ်ႇၼၼ်ႉ ႁႂ်ႈလူႇတီႈၽြႃးၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်လႂ်ႁႃငၢႆႈၵေႃႈ သိုဝ်ႉဢၼ်ၼၼ်ႉလူႇၵေႃႈလႆႈမိူၼ်ၵၼ်ၶႃႈၼေႃႈ။ မီးတၢင်းလိူၵ်ႈယူႇသွင်မဵဝ်းၶႃႈ မွၵ်ႇၼဵၼ်းသီႇ ဢမ်ႇၼၼ်ၵေႃႈ ယွတ်ႈမႆႉၵၢင်းၼႆၶႃႈဢေႃႈ။ ၼႆႉတွၼ်ႈတႃႇၵူၼ်းလုၵ်ႈဝၼ်းဢိင်ႇၵႃႇ ဝၼ်းဢင်းၵၢၼ်းၼႆၶႃႈ။ ၵူၼ်းၵိူတ်ႇၼႂ်းလုၵ်ႈဝၼ်းပုတ်ႉ ပုတ်ႉထႁူး ပီၼႆႉသမ်ႉ ပီၼႆႉ ၸၢင်ႈႁဵတ်းၵၢၼ်ၽိတ်းပိူင်ႈ ၵႃႉၶၢႆၼမ်ႉမၼ်းၸၢၵ်ႈ ၵၢၼ်လဵင်ႉသတ်း ၸိူဝ်းၼႆႉ တေပၼ်ဢၵျူဝ်းၽွၼ်းလီၼႆၶႃႈ။ ငိုၼ်းတႄႉ တေၶဝ်ႈလီယူႇၶႃႈၼေႃႈ၊ ငိုၼ်းၶဝ်ႈ ၵၢမ်ႇငိုၼ်းၶဝ်ႈလီၶႃႈၼေႃႈ။ ယေႃးၵႃႇ ၸၢင်ႈပဵၼ်တီႈႁူင်းၽၢႆဢွၼ်ႇၼႆၶႃႈဢေႃႈ။ ယဝ်ႉၵေႃႈ ယေႃးၵႃႇၶႃႈၼေႃႈ၊ ယေႃးၵႃႇ ဢၼ်တီႈၵဵဝ်ႇလူၺ်ႈမၢၵ်ႇၵႅဝ်ႈ ၸိူဝ်းၼႆႉၵေႃႈ တေၸၢင်ႈမေႃပဵၼ်၊ ယဝ်ႉၵေႃႈ တေပဵၼ်ယေႃးၵႃႇတၢင်းပဵၼ် ဢၼ်ၵဵဝ်ႇၶွင်ႈၸွမ်း လုပ်ႇၸွမ်းဢဵၼ် ၸိူဝ်းၼႆႉ တေမေႃပဵၼ်ၼႆၶႃႈ။ ရတၼႃႇၶႄႇသမ်ႉ ဝၼ်းၵိူတ်ႇၼၼ်ႉ ဢဝ်ယွတ်ႈမၢၵ်ႇဢုၼ်ႁူၵ်းၵၢၼ်ႇ လူႇတီႈၽြႃးၼႃႈတၢင်းႁွင်ႇၼႆၶႃႈဢေႃႈ။ ၼႆႉတွၼ်ႈတႃႇလုၵ်ႈဝၼ်းပုတ်ႉၶႃႈၼေႃႈ။ ပေႃးဝႃႈပဵၼ်လုၵ်ႈဝၼ်းၽတ်း ၵူၼ်းၵိူတ်ႇၼႂ်းဝၼ်းၵျႃႇတေးၼႆႉ ၼႂ်းပီၼႆႉ ဢၵျၢမ်ႇတေဢွင်ႇၼႆၶႃႈဝႃႈ ဢၼ်ႁဝ်းၶႃႈဝူၼ်ႉဝႆႉ ၵျၢမ်ႇဝႆႉဝူၼ်ႉဝႆႉၸိူဝ်းၼၼ်ႉၶႃႈၼေႃႈ၊ ၶႂ်ႈႁဵတ်းၶႂ်ႈသၢင်ႈၸိူဝ်းၼၼ်ႉ တေဢွင်ႇမၢၼ်ၼႆၶႃႈဢေႃႈ။ ၸၢင်ႈတေလႆႈၵႂႃႇၼွၵ်ႈမိူင်း ၸၢင်ႈလႆႈၶႂၢၵ်ႈၼႃႈၵၢၼ်မႂ်ႇမႂ်ႇ ၶၢႆၶိူင်ႈၾူၼ်း ၶၢႆၼမ်ႉမၼ်းၸၢၵ်ႈ ၶၢႆၼမ်ႉလႄႈ ၼမ်ႉဝၢၼ်ၼမ်ႉၸဵမ်း ၸိူဝ်းၼႆႉ တေပၼ်ၽွၼ်းလီ တေပဵၼ်ၵၢၼ်ၼႆၶႃႈ။ ယေႃးၵႃႇတႄႉၵေႃႈ တေၸၢင်ႈပဵၼ် ၵဵဝ်ႇလူၺ်ႈၸွမ်းႁူဝ်ၸႂ် တီႈပွတ်ႇ တီႈၵေႃႉႁူဝ် တီႈသႆႈ ၸိူဝ်းၼႆႉၼႆၶႃႈ။ တေၸၢင်ႈပဵၼ်ယေႃးၵႃႇ ဢၼ်လုၵ်ႉမႃးတီႈၸိူဝ်းၼၼ်ႉၼႆၶႃႈၼေႃႈ။ ရတၼႃႇၶႄႇသမ်ႉ ၼႂ်းဝၼ်းၵိူတ်ႇၼၼ်ႉ လူႇ မွၵ်ႇၵမ်ႉၵေႃႇၵဝ်ႈယွတ်ႈ တီႈၽြႃးပဵၼ်ၸဝ်ႈၼႆၶႃႈၼေႃႈ။ မွၵ်ႇၵမ်ႉၵေႃႇၼႆၶႃႈ ၼႆႉၵေႃႈႁႃငၢႆႈယူႇမိူၼ်ၵၼ်ၶႃႈၼေႃႈ။ ပေႃးဢမ်ႇႁႃမွၵ်ႇမၼ်းလႆႈၵေႃႈ ဢဝ်ၵၢၼ်ႈမၼ်းၵေႃႈ လႅပ်ႈတေလႆႈယူႇၶႃႈၼႃႈ။ မွၵ်ႇၵမ်ႉၵေႃႇၼႆၶႃႈ။ ၵူၼ်းၵိူတ်ႇလုၵ်ႈဝၼ်းသုၵ်း ဝၼ်းသွၵ်ႉၵျႃႇ သမ်ႉပီၼႆႉ ၵၢၼ်ပၢႆးမၢၵ်ႈမီး သီးပွႃးတေၶိုၼ်ႈၼႆၶႃႈ။ တေလႆႈၶၢႆႉတီႈၶႃႈၼေႃႈ လႅၵ်ႈလၢႆႈၵၢၼ်ဢၼ်မႂ်ႇၼႆၶႃႈဢေႃႈ။ ၼႃႈၵၢၼ်သမ်ႉ ပေႃးဝႃႈႁဵတ်းၵၢၼ် ၵႃႉၶၢႆတီႈလိၼ် သူၼ် ႁိူၼ်း ယဝ်ႉၵေႃႈ ၶုတ်းဢဝ်ဢၼ်ဢွၵ်ႇၼႂ်းလိၼ် တႂ်ႈလိၼ်ၸိူဝ်းၼႆႉၶႃႈၼေႃႈ ၵေႃႈၸၢင်ႈပဵၼ်ၽွၼ်းလီ ၵၢၼ်မၢၵ်ႈမီးတေၶိုၼ်ႈၼႆၶႃႈဢေႃႈ။ တၢင်းပဵၼ်တႄႉၵေႃႈ တေပဵၼ် တၢင်းၵိၼ်ဢမ်ႇယွႆႈၶႃႈၼေႃႈ ဢသႃႇဢမ်ႇလႅဝ် တၢင်းၵိၼ်ဢမ်ႇယွႆႈ ၸၢင်ႈပဵၼ်ယေႃးၵႃႇတီႈတိၼ်ၼႆၶႃႈ။ ရတၼႃႇၶႄႇ တွၼ်ႈတႃႇလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်းသမ်ႉ ၼႂ်းဝၼ်းၵိူတ်ႇၼၼ်ႉ ႁႂ်ႈၼုင်ႈၶူဝ်းသီသွမ်ႇသေ လူႇယွတ်ႈမၢၵ်ႇမူင်ႈၸဵတ်းၵၢၼ်ႈ လူႇတီႈၽြႃး တီႈၽြႃးတီႈႁိူၼ်းၶႃႈၼေႃႈ တီႈၶဵင်ႇၽြႃး တီႈႁိူၼ်းႁဝ်းၶႃႈၼႆၶႃႈ။ ယွတ်ႈမၢၵ်ႇမူင်ႈၸဵတ်းၵၢၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ရတၼႃႇၶႄႇၼႆၶႃႈ။ လႄႈ လိုၼ်းသုတ်း ၵူၼ်းၵိူတ်ႇၼႂ်းလုၵ်ႈဝၼ်းသဝ် လုၵ်ႈဝၼ်းသၼေႇသမ်ႉ ၼႂ်းပီၼႆႉ ၼႂ်းၸႂ်ၶႂ်ႈလႅၵ်ႈလၢႆႈ ၼႃႈၵၢၼ်ဢၼ်မႂ်ႇၼႆၶႃႈဢေႃႈ။ တေပဵၼ်ၸႂ်ဢၼ်ဝႃႈ ၶႂ်ႈၶၢႆႉလႅၵ်ႈလၢႆႈၵၢၼ်ၶႃႈၼေႃႈ ၵေႃႈလီႁဵတ်းယူႇၼႆၶႃႈ။ ၼႃႈၵၢၼ်ပၢႆးမၢၵ်ႈမီး သီးပွႃးတေလီ ပေႃးဝႃႈၽုၺ်ႇ ဢၼ်တီႈႁပ်ႉသိုဝ်ႉပွႆးယုင်ႇၶႃႈၼေႃႈ ႁဵတ်းပွႆးၸႃး ၽုၺ်ႇပွႆးယုင်ႇ ၵဵပ်းသိုဝ်ႉမၢၵ်ႇမႆႉ ယဝ်ႉၵေႃႈ ဢၼ်ႁဵတ်းထူင်ၵေႃႇ ၶိူင်ႈပလၢတ်ႉသတိၵ်ႉၸိူဝ်းၼႆႉ တေပၼ်ၽွၼ်းလီၼႆၶႃႈၼေႃႈ တေပဵၼ်ၵၢၼ်ၶႃႈ။ တၢင်းပဵၼ်ရေႃးၵႃႇသမ်ႉ တေၵႆႉပဵၼ်တီႈၵွၵ်းႁူဝ် တီႈၽိဝ်ၼိူဝ်ႉၼင် တီႈတပ်း တီႈမမ်ႉၼႆၶႃႈဢေႃႈ။ ရတၼႃႇၶႄႇသမ်ႉ ၼႂ်းဝၼ်းၵိူတ်ႇၼၼ်ႉ ဢဝ်မွၵ်ႇမၢၵ်ႇဢုၼ် ယွတ်ႈၼဵင်ႈ ၼိုင်ႈမဵဝ်း 10 ၵၢၼ်ႈ လူႇတၢၼ်းတီႈၽြႃးပဵၼ်ၸဝ်ႈၼႆၶႃႈၼေႃႈ။ ၼႆႉၵေႃႈ တွၼ်ႈတႃႇတေ ရတၼႃႇၶႄႇ လွႆးၶေႃႉလွႆးၵျူဝ်ႇ တီႈဢၼ်ဢမ်ႇလီၸိူဝ်းၼႆႉၶႃႈၼေႃႈ ၵေႃႈႁဵတ်းတၢင်းလီၵုသူဝ်ႇသေ ႁဵတ်းရတၼႃႇၶႄႇၵႂႃႇၵေႃႈလႆႈမိူၼ်ၵၼ်ၼႆၶႃႈ။ ၸွင်ႇၽႂ်လႂ်တွၼ်းတွင်းၶႃႈႁိုဝ် ၸဵတ်းလုၵ်ႈဝၼ်းၼႆၶႃႈၼႃႈ။ ယဝ်ႉၵႂႃႇယဝ်ႉၶႃႈဢေႃႈ ၸဵတ်းလုၵ်ႈဝၼ်းၼႆၶႃႈ။ သင်ၸိူဝ်ႉဝႃႈ ဢမ်ႇတွၼ်းတွင်းမႅၼ်ႈၼႆ ယိုတ်ႈႁႄထွမ်ႇၶိုၼ်းလႆႈၶႃႈၼေႃႈ။ ပေႃးထိုင်လုၵ်ႈဝၼ်းႁဝ်းမႃး ၵေႃႈတႅမ်ႈမၢႆဝႆႉ ၼႂ်းပပ်ႉၼႂ်းႁၢင်ႈၸိူဝ်းၼႆႉၵေႃႈ တေၸၢင်ႈတွင်းၶႃႈ။ ပေႃးထိုင်ၼႂ်းဝၼ်းၵိူတ်ႇႁဝ်းမႃးၵေႃႈ တေၸၢင်ႈႁဵတ်းသၢင်ႈၵႂႃႇၸွမ်းလႆႈၵမ်းလဵဝ်ၶႃႈၼေႃႈ။ လိူၼ်ၼႆႉၵေႃႈ ပဵၼ်လိူၼ်ထူၼ်ႈ 4 ယဝ်ႉၶႃႈၼေႃႈ။ တွၼ်ႈတႃႇၵူၼ်းၸိူဝ်းဢၼ်ၵိူတ်ႇ ၼႂ်းလိူၼ်ထူၼ်ႈ 1 ထူၼ်ႈ 2 ထူၼ်ႈ 3 ၸိူဝ်းၼႆႉတႄႉၵေႃႈ တေပူၼ်ႉမႃးယဝ်ႉၼႆၶႃႈ။ ၵူၺ်းၵႃႈဝႃႈ ဢမ်ႇမႅၼ်ႈၺႃး ဝၼ်းၵိူတ်ႇႁဝ်းပူၼ်ႉမႃးယဝ်ႉၼႆသေတႃႉ ပေႃးဝႃႈပဵၼ်ဝၼ်းဢၼ်ႁဝ်းၵိူတ်ႇၶႃႈၼေႃႈ မိူၼ်ၸိူင်ႉဝၼ်းၸၼ်ၼႆၵေႃႈ ၵူႈဝူင်ႈဝူင်ႈၵေႃႈ တေမီးဝၼ်းၸၼ် ၵူႈလိူၼ်လိူၼ်ၵေႃႈ တေမီးဝၼ်းၸၼ်ၶႃႈၼေႃႈ။ ႁဝ်းၶႃႈႁဵတ်းၼႂ်းဝၼ်းၸိူင်ႉၼၼ်ၵေႃႈလႆႈၼႆၶႃႈၼႃႈ။ ဢၼ်တီႈၵၢၼ်ငၢၼ်းႁဵတ်းသင်တေပဵၼ်ၵၢၼ် တေမီးငိုၼ်းၶဝ်ႈ တေပၼ်ၽွၼ်းလီၼႆၼၼ်ႉၵေႃႈ လၢတ်ႈၵႂႃႇယဝ်ႉၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇတေ ရတၼႃႇၶႄႇ ရတၼႃႇၶႄႇ လွႆးၶေႃႉလွႆးၵျူဝ်ႇဢမ်ႇလီ ၸိူဝ်းၼၼ်ႉၵေႃႈ လၢတ်ႈၵႂႃႇယဝ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ပေႃးယုမ်ႇၵေႃႈ ယမ်မိူၼ်ၵၼ်ၶႃႈၼေႃႈ။ မၢင်ၸိူဝ်းၵေႃႈ တေဝႃႈဢမ်ႇယုမ်ႇ ၵူၺ်းၵႃႈ ပေႃးႁဝ်းယုမ်ႇႁေ ႁဵတ်းသၢင်ႈၸွမ်းၼႆၵေႃႈ ၽွၼ်းလီမၼ်းၵေႃႈ ပၼ်ယူႇမိူၼ်ၵၼ်ၼႆၶႃႈၼႃႈ။ ဢေႃႈၶႃႈ ၸဵတ်းလုၵ်ႈဝၼ်းပီၼႆႉ မိူၼ်ႁိုဝ်ၵေႃႈ လၢတ်ႈၵႂႃႇယဝ်ႉၶႃႈ။ ပေႃးၼၼ် တေၶိုၼ်းဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးတူၺ်းထႅင်ႈဝႃႈ ပီၼႆႉ ဢၼ်လႂ်တေၵႃႈ ဢၼ်လႂ်တေပေႃးၼႆၶႃႈဢေႃႈ။ ယုမ်ႇယမ်ဝႃႈ ၵမ်ႈၼမ်တႄႉၵေႃႈ တေပဵၼ်ဢၼ်ၵႃႈၵမ်ႈၼမ်ၶႃႈၼေႃႈ။ ၶၼ်ၵုၼ်ႇၶူဝ်းၵုၼ်ႇၵိၼ်ၵုၼ်ႇယႅမ်ႉ ၸိူဝ်းၼႆႉၶႃႈၼေႃႈ တေၵႃႈၶႃႈ။ ဢၼ်လႂ်တေၵႃႈ ဢၼ်လႂ်တေပေႃး လိူၼ်ၼိုင်ႈလႄႈလိူၼ်ၼိုင်ႈၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ ပေႃးၼၼ် ႁဝ်းၶႃႈမႃးတူၺ်းတႄႇလိူၼ် 5 ၵႂႃႇဢွၼ်တၢင်းၼႆၶႃႈဢေႃႈ။ လိူၼ် 5 ၼႆႉ မၢၵ်ႇမူင်ႈ မၢၵ်ႇၶိူဝ်သူမ်ႈ ၶဝ်ႈပိူၵ်ႇ ၶဝ်ႈသၢၼ် ၶဝ်ႈၶႄႇ ၶဝ်ႈၵၢပ်ႇ ၶဝ်ႈၸုင်ႇ ၼဵင်ႈ ၶိင် မၢၵ်ႇၵႃႇၾီႇ မၢၵ်ႇၵေႃႇၾီႇ ၸိူဝ်းၼႆႉတေၵႃႈၼႆၶႃႈ။ ၶၼ်ၶမ်း ၶၼ်ၵုၼ်ႇတေၶိုၼ်ႈၶႃႈဢေႃႈ။ ၶၼ်ငိုၼ်း ၶူၼ်တူဝ်း ၶူဝ်းၼုင်ႈတၢင်းမႆ ၽၵ်းၵၢတ်ႇ ၼမ်ႉထၢၼ် ထူဝ်ႇလိၼ် မၢၵ်ႇဢုၼ် ၼမ်ႉၼူမ်း တေပေႃးၶႃႈ။ ၶၼ်လိၼ် ၶၼ်သူၼ် ၶၼ်ႁိူၼ်း ၵႃႈၶၼ်တေၼိမ်ဝႆႉၼႆၶႃႈဢေႃႈ။ ပေႃးဝႃႈၶႂ်ႈသိုဝ်ႉၵေႃႈ သိုဝ်ႉၵေႃႈ တေသၢင်ႇထုၵ်ႇယူႇၶႃႈၼေႃႈ ၼႂ်းလိူၼ် 5 ၶႃႈ။ ပေႃးထိုင်မႃးလိူၼ် 6 သမ်ႉ ၸိူဝ်းပဵၼ်မၢၵ်ႇဢုၼ် တွင်းလႅင် ၽိတ်ႉၶျၢင်း တွင်းၽိူၵ်ႇ မၢၵ်ႇမူႉ ဢၼ်ပႃးသီလႅင်တင်းသဵင်ႈ တေဢမ်ႇလိူင်ႇၼႆၶႃႈ။ ၶၼ်ငိုၼ်း ၶၼ်ၶမ်း ၶၼ်သႅင် ၵႃႈၶၼ်တေဢမ်ႇၼိမ် ၼဵင်ႈႁႅင်ႈ ၼဵင်ႈယမ်း မၢၵ်ႇမူင်ႈ မၢၵ်ႇမႆႉ ယႃႈယႃ ပလိၵ်ႈသေး ၸိူဝ်းၼႆႉတေၵႃႈၼႆၶႃႈ။ ယဝ်ႉၵေႃႈ လဵၵ်း သွတ်ႇ မႆႉ ယႃႈယႃ ၼမ်ႉမၼ်းၵိူဝ် ၸိူဝ်းၼႆႉၵေႃႈ တေၵႃႈၼႆၶႃႈၼေႃႈ။ ဢၼ်ၼႆႉပဵၼ်လိူၼ် 6 ၶႃႈၼေႃႈ။ ၽႂ်လႂ်မႆႈၸႂ်ၼႆၵေႃႈ ဢွၼ်ၵၼ်ၼႅတ်ႈသိုဝ်ႉႁေ ၵဵပ်းသိမ်း ၵဵပ်းႁွမ်ဝႆႉၼႂ်းၸူဝ်ႈမၼ်းပႆႇၵႃႈၼႆႉၶႃႈၼေႃႈ။ ပေႃးထိုင်မႃးလိူၼ် 7 သမ်ႉ ထူဝ်ႇလိၼ် ဢႃႇလူး မၢၵ်ႇမႆႉ ငိုၼ်းၶမ်း မၢၵ်ႇဢုၼ် မၢၵ်ႇမူႉ ထေႃးပၢတ်ႈ ၼမ်ႉထၢၼ် ငႃး ၼမ်ႉမၼ်း ၶဝ်ႈၸူင်ႇ ထူဝ်ႇလိၼ် ထူဝ်ႇလိူင် ၵလႃးပႄး ၸိူဝ်းၼႆႉ တေၵႃႈၼႆၶႃႈဢေႃႈ။ လိူၼ် 8 ပီၼႆႉၵေႃႈ ဝႃႇထၢပ်ႈၶႃႈၼေႃႈ။ လိူၼ် 8 ၵေႃႈ တေပဵၼ်သွင်လိူၼ်ၶႃႈၼေႃႈ။ ပထမလိူၼ် 8 တုတိယလိူၼ် 8 ၼႆၶႃႈၼေႃႈ ဝႃႇထၢပ်ႈၼႆၶႃႈ ၵေႃႈတေမီးသွင်လိူၼ်။ လိူၼ် 8 ၼႆႉသမ်ႉ ၶၼ်ၶဝ်ႈပိူၵ်ႇတေၼိမ် ဝူဝ်း ၵႂၢႆး မႃႉ ငိုၼ်း ၶမ်း သႅင် ၼမ်ႉမၼ်း ၼမ်ႇသႃႇၽိူၵ်ႇ ၼမ်ႇသႃႇလႅင် မၢၵ်ႇမႆႉ ၶူဝ်းၽႅၼ်ႇ ၸိူဝ်းၼႆႉၶႃႈၼေႃႈ တေၵႃႈၶႃႈဢေႃႈ။ ၶဝ်ႈပိူၵ်ႇ ၶဝ်ႈသၢၼ် မႆႉပူၵ်ႇ မႆႉၵုၺ် ဢွႆႈ ၶိင် မၢၵ်ႇၽဵတ်း ထူဝ်ႇ ၵူႈမဵဝ်းမဵဝ်း ၽၵ်းမီႇ မၢၵ်ႇၶိူဝ်သူမ်ႈ မူင်ႇလႃႇ ၼဵင်ႈႁႅင်ႈ ဢႃႇလူး ၵႃႈၶၼ်တေပေႃးၼႆၶႃႈ။ ဢၼ်ၼႆႉပဵၼ်လိူၼ် 8 ၶႃႈ။ ပေႃးထိုင်မႃးလိူၼ် 9 ငိုၼ်း ၶမ်း သႅင် ၵႃႈၶၼ်တေၶိုၼ်ႈၼႆၶႃႈ။ ယဝ်ႉၵေႃႈ ၼမ်ႉၼူမ်း ၼူဝ်ႉသီႇ ၼမ်ႉမၼ်းမၢၵ်ႇဢုၼ် ၼမ်ႉဢွႆႈ ၼမ်ႉထၢၼ် တေၵႃႈ။ ဢၼ်ဢဝ်ၼမ်ႉၼူမ်းသေႁဵတ်း ၼဵင်ႈႁႅင်ႈ ထၢတ်ႈသီႇ မၢၵ်ႇဢုၼ် ၸိူဝ်းၼႆႉသမ်ႉ တေပေႃးၼႆၶႃႈဢေႃႈ။ ၼႆႉပဵၼ်လိူၼ် 9 ၶႃႈ။ ပေႃးၵႂႃႇထႅင်ႈလိူၼ် 10 သမ်ႉ ၶၼ်ငိုၼ်း ၶမ်း သႅင် တေဢမ်ႇၼိမ် ဢမ်ႇမၢၼ်ႇ တေၶိုၼ်ႈၶိုၼ်ႈလူင်းလူင်း ၶဝ်ႈပိူၵ်ႇတေပေႃး ၼမ်ႉထၢၼ် ၵိူဝ်ဝၢၼ် ဢၼ်ပႃးသီၶဵဝ် တေၵႃႈၶႃႈ။ ယဝ်ႉၵေႃႈ ၼမ်ႉလဝ်ႈ ၼမ်ႉမၢၵ်ႇ ၵႃး တွင်းလႅင် ၶိူင်ႈသူဝ်ႇလႃႇ ယႃႈယႃ ဢႃႇလူး ထူဝ်ႇလိၼ် ထူဝ်ႇ မၢၵ်ႇၶိူဝ်သူမ်ႈ ၽၵ်းၵၢတ်ႇ ၸိူဝ်းၼႆႉ တေၵႃႈၼႆၶႃႈ။ ၸွင်ႈၶႅပ်းတိၼ် ထၢတ်ႈသီႇ ၸိူဝ်းၼႆႉၵေႃႈ တေၵႃႈမိူၼ်ၵၼ်ၼႆၶႃႈဢေႃႈ။ ၼႆႉၵေႃႈ လိူၼ် 10 ၶႃႈ။ လိူၼ် 11 သမ်ႉ ၶၼ်ၶမ်းတေသုင်ၶႃႈ။ ပေႃးၶၢႆၶၢႆၵႃႈၵႃႈ လူဝ်ႇလႆႈသိုဝ်ႉဝႆႉတွၼ်ႈလဵဝ်ၶႃႈၼႃႇ။ လိူၼ် 11 ၶၼ်ၶမ်းတေသုင် ထူဝ်ႇၼဝ်ႈ ၶဝ်ႈၵၢပ်ႇ ၶဝ်ႈၶႄႇ ထူဝ်ႇလိူင် ၵလႃးပႄး မၢၵ်ႇၵႃႇၽီႇ ၵေႃႇၾီႇ ၶိင် ဢႃႇလူး ထူဝ်ႇၵူႈမဵဝ်း မၢၵ်ႇၶိူဝ်သူမ်ႈ မွၵ်ႇၵူႈမဵဝ်း ၵႃႈၶၼ်တေလီၼႆၶႃႈဢေႃႈ။ ၸိူဝ်းပဵၼ်ၸဝ်ႈသူၼ်ၽုၵ်ႇသွမ်ႈၵေႃႈ လူဝ်ႇလႆႈလိူၵ်ႈၽုၵ်ႇၸိူဝ်းၼႆႉၶႃႈၼေႃႈ တေလႆႈၵႃႈၶၼ်လီၶႃႈ။ လိူၼ် 12 သမ်ႉ ထူဝ်ႇၼႆၶႃႈ ထူဝ်ႇ ယဝ်ႉၵေႃႈ ၽၵ်းမီႇၽိူၵ်ႇ ၵိူဝ်ယုၵ်ႉၶမူႇၼႆၶႃႈဝႃႈ။ ၸိူဝ်းၼႆႉ ၵႃႈၶၼ်တေလီၶႃႈၼေႃႈ။ ၼမ်ႇသႃႇၽိူၵ်ႇ ၼမ်ႇသႃႇလႅင် ပႅၵ်ႇ ၽယုၵ်ႈ လဵၵ်း ထၢၼ်ႇႁိၼ် မၢၵ်ႇၽိတ်ႉပွမ်ႇ သႃႇတိၽူဝ်ႇ လေႇယိၼ်း ၽိတ်ႉၶျၢင်း ဢၼ်ပႃးသီၶဵဝ် ၸိူဝ်းၼႆႉ တေၵႃႈၶႃႈ။ ၶၼ်ငိုၼ်း ၶၼ်ၶမ်း ၶၼ်သႅင် ၵႃႈၶၼ်တေသုင်ၼႆၶႃႈၼေႃႈ။ ၵႃႈၶၼ်တေၶိုၼ်ႈတေသုင်ၼႆၶႃႈ။ ဢၼ်ၼႆႉၵေႃႈ ႁေႃးဝႆႉ တွၼ်ႈတႃႇၼႂ်းလိူၼ် 12 ၶႃႈဢေႃႈ။ လိူၼ်ၸဵင် ပေႃးၵႃႉၶၢႆ ၶဝ်ႈပိူၵ်ႇ ၶဝ်ႈသၢၼ် ၸၢင်ႈတေမျၢတ်ႈၼႆၶႃႈ။ တွင်းဝႆႉၶႃႈၼႃႇ လိူၼ်ၸဵင်ၶႃႈ။ လိူၼ်ၸဵင်ၼႆႉ ပေႃးၵႃႉၶဝ်ႈသၢၼ် ၶဝ်ႈပိူၵ်ႇ ၸၢင်ႈတေလႆႈၼမ်ႉမျၢတ်ႈၼမ်ႉတွၼ်းၼႆၶႃႈဢေႃႈ။ လိူၼ်ၸဵင်ၼႆႉ ၶၼ်ၶမ်းတႄႉၵေႃႈ တေယွမ်း ထူဝ်ႇၵူႈမဵဝ်း ၵႃႈၶၼ်တေလီ။ ပေႃးၵႃႉၶၢႆ သူၼ်လိၼ်ႁိူၼ်း ၸၢင်ႈလႆႈၼမ်ႉမျၢတ်ႈၼမ်ႉတွၼ်းၼမ်ၼႆၶႃႈ။ သူၼ်လိၼ်ႁိူၼ်းၸိူဝ်းၼႆႉ ၸၢင်ႈလႆႈၼမ်ႉမျၢတ်ႈၼမ်ႉတွၼ်းၼမ်ၼႆၶႃႈၼေႃႈ။ ၼႆႉပဵၼ်တွၼ်ႈတႃႇလိူၼ်ၸဵင်ၶႃႈ။ လိူၼ်ၵမ်သမ်ႉ ၶဝ်ႈပိူၵ်ႇ ၶဝ်ႈသၢၼ် မၢၵ်ႇၶဝ်ႈတဝ်ႈၼမ်ႉ ထူဝ်ႇ မၢၵ်ႇၽဵတ်း သွတ်ႉ ၶိူင်ႈႁဵတ်းႁိူၼ်း မၢၵ်ႇႁွၼ်ၼၵႃး မၢၵ်ႇၽႃႈ တႅင် မၢၵ်ႇပၵ်း ၵႃႈၶၼ်တေလီ။ ၵိူဝ် ၶဝ်ႈၵၢပ်ႇ ၶဝ်ႈၸုင်ႇ ယႃႈယႃလဵၵ်း ယႃႈယႃပလိၵ်ႈသေ ႁူဝ်မႆႉႁူဝ်တွၵ်ႇ ၵႃႈၶၼ်တေလူင်းၼႆၶႃႈဢေႃႈ။ ဢၼ်ၼႆႉပဵၼ်လိူၼ်ၵမ်ၶႃႈ။ ယဝ်ႉၵေႃႈ မႃးထႅင်ႈလိူၼ်သၢမ် ဢွႆႈထၢတ်ႈ ဢွႆႈလဵၵ်းၶႃႈၼေႃႈ လဵၵ်းဢၼ်လိူင်ႇ ယႃႈယႃ ၵုၼ်ႇဢၼ်ဢွၵ်ႇတီႈၼမ်ႉၼႆၶႃႈ။ ယဝ်ႉၵေႃႈ လိၼ်ပုၼ် ၽိလမေႇၶႃႈၼေႃႈ ၽိလမေႇ ၸိူဝ်းၼႆႉၶႃႈ ၽိလမေႇ မေႇၽေးလၢတ်ႈၶႃႈၼေႃႈ ၸိူဝ်းၼႆႉ ယဝ်ႉၵေႃႈ ၶူဝ်းမိူၵ်ႈၵွၼ်ႇ ၸိုၼ်း တၢၼ်ႇ ၸိူဝ်းၼႆႉၶႃႈ။ ယဝ်ႉၵေႃႈ ၼမ်ႉမၼ်းမဵၼ် ထၢတ်ႈသီႇ တီႇသႄႇ မႂ်ႇၵုၺ် ငိုၼ်း ၶမ်း သႅင် ၼမ်ႉဢွႆႈ မၢၵ်ႇဢုၼ် ၼမ်ႉၼူမ်း ထူဝ်ႇလိၼ် ထေႃးပၢတ်ႈ ၵႃႈၶၼ်တေယွမ်းၼႆၶႃႈဢေႃႈ။ ၶဝ်ႈထူဝ်ႇ ၶဝ်ႈၸုင်ႇ ၶဝ်ႈၵၢပ်ႇ ၸိူဝ်းၼႆႉသမ်ႉ ၵႃႈၶၼ်တေလီ။ ဢၼ်ၼႆႉၵေႃႈ ပဵၼ်ၼႂ်းလိူၼ်သၢမ်ၼႆၶႃႈၼေႃႈ။ ပေႃးဝႃႈ ၽုၵ်ႇယဝ်ႉ ဢဝ်ယဝ်ႉၼႆ ပႆႇၶၢႆၶၢႆၵေႃႈ ၵဵပ်းဝႆႉၵွၼ်ႇၶႃႈၼေႃႈ။ ပႂ်ႉတူၺ်း ၵႃႈၶၼ်မၼ်းတေၶိုၼ်ႈ။ လိူၼ်သၢမ်ၼႆႉတႄႉၵေႃႈ ၸၢင်ႈတေလႆႈၵႃႈၶၼ်လီၼႆၶႃႈ။ လိူၼ်သီႇသမ်ႉ ၶၼ်ၶဝ်ႈပိူၵ်ႇ ၶဝ်ႈသၢၼ်တေလီၶႃႈ။ မႂ်ႇၵုၺ် ၶမ်း ငိုၼ်း မႆ ၶူၼ်တူဝ်း ၽၵ်းၵၢတ်ႇ ၼမ်ႉထၢၼ် ထူဝ်ႇလိၼ် မၢၵ်ႇဢုၼ် ၼမ်ႉၼူမ်း ထေႃးပၢတ်ႈ ၸိူဝ်းၼႆႉ ၵႃႈၶၼ်တေလူင်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ႁေႃးဝႆႉတွၼ်ႈတႃႇတီႈၼႂ်းလိူၼ်သီႇၶႃႈၼေႃႈ။ ၼႆႉၵေႃႈ တႃႇၶၢဝ်းတၢင်း 12 လိူၼ်ၶႃႈၼေႃႈ။ လိူၼ် 5 လိူၼ် 6 လိူၼ် 7 လိူၼ် 8 လိူၼ် 9 လိူၼ် 10 လိူၼ် 11 လိူၼ် 12 လိူၼ်ၸဵင် လိူၼ်ၵမ် လိူၼ် 3 လိူၼ် 4 ၶႃႈၼေႃႈ။ တႃႇၶၢဝ်းတၢင်း 1 ပီ လိူၼ်လႂ်ဢီႈသင်တေၵႃႈ လိူၼ်လႂ်ဢီႈသင်တေပေႃး ဢၼ်လႂ်တေပဵၼ်ၵၢၼ် ဢၼ်လႂ် ၶၼ်တေၼိမ် ၸိူဝ်းၼႆႉၶႃႈၼေႃႈ။ ႁေႃးလၢတ်ႈဝႆႉ တွၼ်ႈတႃႇ 1 ပီၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်လႂ်တေၵႃႈ ဢၼ်လႂ်တေပေႃးၼႆၶႃႈ။ ပေႃးမႃးတူၺ်း ၸွမ်းၼင်ႇၼႂ်းတူဝ်ထူပ်းဢၼ်တႄႉလႄႈသင် ၸွမ်းၼင်ႇၼႂ်းလိၵ်ႈမႁႃႇသင်ႇၵျၢၼ်ႇ ႁေႃးလၢတ်ႈဝႆႉလႄႈသင်ၼႆ ၵမ်ႈၼမ်ႁဝ်းၶႃႈၵေႃႈ တေလႆႈႁၼ်ဝႃႈ ၶၼ်မၼ်းၵႃႈၶႃႈၼေႃႈ။ ယွၼ်ႉၼၼ်လႄႈ ၸူဝ်ႈၵႃႈမၼ်းတိုၵ်ႉပေႃးၼႆႉၵေႃႈ သိုဝ်ႉဝႆႉၵဵပ်းသိမ်းဝႆႉၼႆၶႃႈ။ ယဝ်ႉၵေႃႈ ပေႃးဝႃႈ ၶူဝ်းၵုၼ်ႇၼႂ်းႁႆႈၼႂ်းသူၼ်ႁဝ်း ပေႃးဢမ်ႇပႆႇလူဝ်ႇငိုၼ်းလူဝ်ႇတွင်းတႄႉၵေႃႈ ၵဵပ်းသိမ်းဝႆႉႁေ မိူဝ်ႈလႂ်ၶၼ်မၼ်းၶႅမ်ႉ ၶၼ်မၼ်းလီယဝ်ႉ ၸင်ႇၵွႆႈတေၶၢႆၼႆၵေႃႈ တေလႆႈၼမ်ႉမျၢတ်ႈၼမ်ႉတွၼ်းၼမ်ၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပီၼႆႉ ႁူဝ်ပီ ၸွမ်းၼင်ႇလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ ႁူဝ်ပီ ၽူၼ်တေဢမ်ႇပေႃးၼမ်ၶႃႈ။ ပေႃးထိုင်ၵၢင်ပီလႄႈ ႁၢင်ပီမႃး ၽူၼ်တေၼမ်ၶႃႈၼေႃႈ။ မၢၵ်ႇၶဝ်ႈတဝ်ႈၼမ်ႉ ဢၼ်လိပ်းဢၼ်ၽင်းတေၼမ် ၵႃႈၶၼ်တေၶိုၼ်ႈ သိုၵ်းသိူဝ်ၸိူဝ်းၼႆႉၵေႃႈ တေၼမ်ၼႆၶႃႈဝႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပႅင်းၸႂ်ႉပႅင်းသၢႆ ၵဵပ်းႁွမ်ငိုၼ်းတွင်းဝႆႉ ပေႃးဢမ်ႇၸမ်ပဵၼ် ယႃႇပေၸၢႆႇငိုၼ်းလူၼ်ႉလူၼ်ႉလိူဝ်လိူဝ်ၼႆၶႃႈဢေႃႈ။ ဢၼ်ၼႆႉပဵၼ်လိၵ်ႈမႁႃႇသင်ႇၵျၢၼ်ႇ ႁေႃးဝႆႉတွၼ်ႈတႃႇပီၼႆႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပီၼိုင်ႈလႄႈပီၼိုင်ႈၵေႃႈ တေဢမ်ႇမိူၼ်ၵၼ်။ ဝၼ်းသင်ႇၵျၢၼ်ႇတူၵ်း ဝၼ်းႁပ်ႉသင်ႇၵျၢၼ်ႇ ဝၼ်းၵျၢပ်ႈ ဝၼ်းၼဝ်ႈ ဝၼ်းသင်ႇၵျၢၼ်ႇၶိုၼ်ႈ ၸိူဝ်းၼႆႉၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ ယဝ်ႉၵေႃႈ လုၵ်ႈဝၼ်းလႂ်ၵိၼ်တႃႇ ဢၼ်ဝႃႈၼၼ်ႉၵေႃႈ ဢမ်ႇမိူၼ်ၵၼ်။ ၶုၼ်သင်ႇၵျၢၼ်ႇ ယိပ်းသင်ၼႂ်းမိုဝ်း ၶီႇဢီႈသင် ၸိူဝ်းၼႆႉၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ ဢိင်ၼိူဝ်ၸိူဝ်းၼႆႉသေ ယူႇတီႈဢၼ်ပဵၼ် မေႃတွၵ်ႇၶႃႈၼေႃႈ မေႃတွၵ်ႇ ၼႂ်းမိူင်းႁူမ်ႈတုမ် ၼႂ်းမိူင်းတႆး မိူင်းမၢၼ်ႈ လၢႆလၢႆတီႈ ၼႂ်းမိူင်းႁူမ်ႈတုမ် ၸိူဝ်းၸိုဝ်ႈသဵင်လိုဝ်းလင် ၸိူဝ်းၵတ်ႉၶႅၼ်ႇ ၾၢႆႇပေႇတၢင်ႇၵႃႇလႃး ၼၵ်ႉၶတ်ႉတႃႇယႃႇ လိူၼ်လၢဝ် ၶၢဝ်းပီၶၢဝ်းဝၼ်း ၸိူဝ်းၼႆႉ ပိူၼ်ႈၵေႃႈမႃးၼပ်ႉသွၼ်ႇ ၵျူဝ်ႇတႂ်ႈၵျူဝ်ႇၼိူဝ် ၵျူဝ်ႇလႄႇၵျူဝ်ႇပၢတ်ႈ ၸိူဝ်းၼႆႉၶႃႈၼေႃႈ။ လၢတ်ႈၸွမ်းပီလႂ်ပီၼၼ်ႉၼႆၶႃႈ မၼ်းၵေႃႈမိူၼ်ၵၼ်ၶႃႈ။ ယွၼ်ႉၼၼ်လႄႈ ယိင်းႁွမ်ၵေႃႈလႆႈဢဝ်မႃးသေ မႃးပိုၼ်ၽႄႈၶေႃႈမုၼ်းပၼ်ပီႈၼွင်ႉႁဝ်းၶႃႈ ၸိူဝ်းတီႈဝႃႈႁႃသိုဝ်ႉလိၵ်ႈသၢင်းၵျၢၼ်ႇယၢပ်ႇ ဢမ်ႇပႆႇလႆႈသိုဝ်ႉ ၶႂ်ႈႁူႉ သင် ၸိူဝ်းၼႆႉၼႆၶႃႈၼႃႇ။ ပေႃးၸၢင်ႈသိုဝ်ႉလႆႈၵေႃႈ ဢွၼ်ၵၼ်သိုဝ်ႉပၼ်ႁႅင်း ၼိုင်ႈၽိုၼ်မၼ်းၵေႃႈဢမ်ႇၵႃႈၶႃႈၼေႃႈ။ ၼင်ႇႁိုဝ်တေၵႂႃႇပဵၼ်ဢၼ်ၵမ်ႉယွင် တွၼ်ႈတႃႇၸဝ်ႈလိၵ်ႈလၢႆးပၢႆပေႇၶဝ် သိုပ်ႇႁဵတ်းၵၢၼ်လိၵ်ႈၵၢၼ်လၢႆးၵႂႃႇ ဝၼ်းတႃႇၶၢဝ်းယၢဝ်းၼႆၶႃႈ။ ႁႂ်ႈသိုပ်ႇပၼ်ႁႅင်းၵႂႃႇ ဝၼ်းတႃႇမိူဝ်းၼႃႈၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းမႃးထွမ်ႇငိၼ်းၵေႃႈ ၸွႆႈလၢႆႉ ၸွႆႈသျႄးပၼ်ၵၼ် ယႂ်ႇၼမ်ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ ဢေႃႈၶႃႈ မိူဝ်ႈၽုၵ်ႈၵေႃႈ သၢင်းၵျၢၼ်ႇ ႁပ်ႉသၢင်းၵျၢၼ်ႇ သၢင်းၵျၢၼ်ႇတူၵ်းယဝ်ႉၼႆၶႃႈၼေႃႈ။ သိုပ်ႇၵႂႃႇ ႁဝ်းၶႃႈၵေႃႈ မီးလၢႆးၵၢၼ်ဝႆႉယူႇၼႆၶႃႈ။ တိုၵ်ႉတီႈဝႃႈ လိုဝ်ႈၵၢၼ်လိုဝ်ႈငၢၼ်းၼႆသေတႃႉ ၶၢဝ်ႇငၢဝ်းၵေႃႈ တေဢမ်ႇပၼ်ၶၢတ်ႇၶႃႈၼေႃႈ။ ဢၼ်ၵိုင်ႇလီႁူႉလီမေႃ ၸိူဝ်းၼႆႉၵေႃႈ တေဢဝ်မႃးပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၵႂႃႇယူႇၼႆၶႃႈၼေႃႈ။ ပေႃးဝႃႈ ဢမ်ႇလႄႇဢမ်ႇလၢဝ်းတၢင်းလႂ် ယူႇတီႈႁိူၼ်းတီႈယေးသေ ဢေးဢေးသေသေၼႆၵေႃႈ မႃးပၼ်ႁႅင်းထွမ်ႇငိၼ်းလၢႆးၵၢၼ်ႁဝ်းၶႃႈလႆႈၼႆၶႃႈၼေႃႈ။ ပုၼ်ႈတႃႇမိူဝ်ႈၼႆႉ ယိင်းငိုၼ်းႁွမ်တႄႉၵေႃႈ မီးၼင်ႇၼႆၵွၼ်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉႁဝ်းၶႃႈၵူႈၵေႃႉ ၸိူဝ်းဝႆႉၶၢဝ်းယၢမ်းမီးၵႃႈၶၼ်သေ ၶဝ်ႈမႃးထွမ်ႇငိၼ်းပၼ်ဢဵၼ်ပၼ်ႁႅင်းၵၼ် ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တီႈတၢင်းႁူင်းပွႆႇသဵင်ၽူႈတွႆႇႁွၵ်ႈၼႆၶႃႈဢေႃႈ။ ၶွပ်ႈၸႂ်ယႂ်ႇၼမ်သေ ၵေႃႈႁႂ်ႈလႄႇပွႆးသွၼ်းၼမ်ႉလွတ်ႈၽေးၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ ႁႂ်ႈပဵၼ်ဝၼ်းလီ မီးမင်ႇၵလႃႇ ၵူႈၵေႃႉၵူႈၵူၼ်းသေၵမ်းၼႆၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။